ပူႇထဝ်ႈၼၼ်ႉၵေႃႈ မႃးတူၺ်းမႄႈႁၢၼ်လူၺ်ႈ ဢမ်ႇပဵင်းပေႃးႁၢၼ်ႉၸႂ်သင်သေ ၵူၺ်းၵႃႈ မၼ်းၵေႃႈ ႁဵတ်းသင်ဢမ်ႇလႆႈလိူဝ်သေ ဝူၼ်ႉလၢႆလၢႆၵူၺ်း။ ၶၢဝ်းယၢမ်းၵေႃႈ ပူၼ်ႉမႃးထႅင်ႈတင်းႁိုင်ယဝ်ႉ မႄႈႁၢၼ်ၵေႃႈ တိုၵ်ႉဢွၵ်ႇပၼ်ၶႆႇမၼ်း ၼိုင်ႈဝၼ်းၼိုင်ႈလုၵ်ႈယူႇၵူၺ်း။ ဢၼ်ပဵၼ်ပူႇထဝ်ႈၼၼ်ႉၵေႃႈ ဢမ်ႇပဵင်းပေႃးၸႂ်တႄႉတႄႉ တီႈမႄႈႁၢၼ်ဢမ်ႇဢွၵ်ႇၶႆႇပၼ်မၼ်းလၢႆလၢႆၶႆႇ။ မၼ်းၵေႃႈ သုမ်းငိုၼ်းၼမ်တႄႉတႄႉ တီႈသိုဝ်ႉတၢင်းၵိၼ်လီလီပၼ်ႁၢၼ် ၵူၺ်းၵႃႈ ႁၢၼ်ၵေႃႈ ဢွၵ်ႇၶႆႇပၼ်မၼ်းမိူၼ်ၵဝ်ႇၵူၺ်း။ ပူႇထဝ်ႈၼၼ်ႉၵေႃႈ မႃးတူၺ်းမႄႈႁၢၼ်ၵိၼ်ယိူဝ်ႈယႃႈယူႇ လူၺ်ႈဢမ်ႇပဵင်းပေႃးၸႂ်။ ၵမ်းၼၼ်ႉ မၼ်းၵေႃႈ ၸင်ႇဝူၼ်ႉဝႃႈ မႄႈႁၢၼ်ၼႆႉ ဢွၵ်ႇပၼ်ၶႆႇၶမ်းၵဝ် လႆႈၵူႈဝၼ်း ပေႃးပဵၼ်ၸိူင်ႉၼၼ် ဢၼ်ပဵၼ်ၼႂ်းတွင်ႉမၼ်းၼၼ်ႉ တေမီးၶမ်းၼမ်တႄႉယဝ်ႉၼႆ ဝူၼ်ႉၼင်ႇၼႆယူႇ။ ပူႇထဝ်ႈၼၼ်ႉၵေႃႈ ၸင်ႇဝူၼ်ႉယူႇဝႃႈ မၼ်းဢမ်ႇၶႂ်ႈပႂ်ႉၵဵပ်းၶႆႇမႄႈႁၢၼ် ၼိုင်ႈဝၼ်းၼိုင်ႈလုၵ်ႈထႅင်ႈယဝ်ႉၼႆယူႇ။ ၵမ်းၼၼ်ႉ ပူႇထဝ်ႈၼၼ်ႉၵေႃႈ ၸင်ႇတႅပ်းတတ်းသဵၼ်ႈၸႂ်ဝႃႈ မၼ်းတေၽႃႇဢဝ်ၶမ်းၼႂ်းတွင်ႉမႄႈႁၢၼ်ၼၼ်ႉၼႆယူႇယဝ်ႉ။ မၼ်းၵေႃႈ ၸင်ႇလၢတ်ႈတင်းမႄႈႁၢၼ်ဝႃႈ မႂ်းပၼ်ၵဝ် ၼိုင်ႈဝၼ်းၼိုင်ႈလုၵ်ႈၵူၺ်း၊ သင်ဝႃႈ မႂ်းပၼ်ၵဝ် ၼိုင်ႈဝၼ်း သီႇႁႃႈလုၵ်ႈ သီႇႁႃႈၶႆႇၸိုင် ၵႃႈတၢင်းၵိၼ် ၵႃႈၵိၼ်ၵႃႈယမ်ႉမႂ်းၵေႃႈ တေပဵင်းပေႃးယူႇၼႆယဝ်ႉ။ ၵူၺ်းၵႃႈၼႆႉ မႂ်းပၼ် ၼိုင်ႈဝၼ်းၼိုင်ႈလုၵ်ႈၵူၺ်းလႄႈ ၵႃႈတၢင်းၵိၼ်မႂ်းၵေႃႈၵႃႈ။ ပူႇထဝ်ႈၼၼ်ႉၵေႃႈ လၢတ်ႈမႃးၼင်ႇၼၼ်သေ ပေႃးမၼ်းလၢတ်ႈသုတ်းယဝ်ႉၵေႃႈ မၼ်းၵေႃႈလႆႈမႃးႁႅမ်တႂ်ႈႁၢၼ်ၼၼ်ႉသေ မႃးၽႃႇတွင်ႉႁၢၼ်ၼၼ်ႉတူၺ်း။ ၵူၺ်းၵႃႈ ၵူႈလွင်ႈၼႆႉ ဢမ်ႇမိူၼ်ၼင်ႇဢၼ်မၼ်းဝူၼ်ႉဝႆႉၼႆယူႇ။ ၼႂ်းတွင်ႉမႄႈႁၢၼ်ၼၼ်ႉၵေႃႈ ဢမ်ႇလႆႈမီးသင်လိူဝ်သေ သလၢႆးၶွင်ၼႂ်းမၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပူႇထဝ်ႈၼၼ်ႉၵေႃႈ လႆႈတိူဝ်ႉၸႂ် တိူဝ်ႉဢူၵ်းတိူဝ်ႉၸႂ်ၼႃႇတႄႉၼႆယူႇ။ ၵူၺ်းၵႃႈ မၼ်းၵေႃႈ ဢမ်ႇလႆႈဝူၼ်ႉသင် ဢမ်ႇလႆႈတိူဝ်ႉၸႂ်သေမွၵ်ႈၵႃႈႁိုဝ်။ ယွၼ်ႉပိူဝ်ႈဝႃႈ ငိုၼ်းၶမ်းဢၼ်မၼ်းၵဵပ်းဝႆႉ တီႈဢၼ်မၼ်းၵႂႃႇၶၢႆၶႆႇမႄႈႁၢၼ်ၼၼ်ႉၵေႃႈ လႆႈဝႆႉတင်းၼမ်တင်းလၢႆယူႇၼႆယဝ်ႉ။ ၵူၺ်းၵႃႈ မၼ်းလိုမ်းဝူၼ်ႉၵႂႃႇဝႃႈ မီးၸႂ်ႉမီးၵိၼ်ၵူၺ်း၊ ပေႃးဝႃႈဢမ်ႇမီးႁႃ ပေႃးဝႃႈဢမ်ႇမီးႁဵတ်း ပေႃးဝႃႈၼႆၸိုင် ဝၼ်းၼိုင်ႈ မၼ်းၵေႃႈ ၸၢင်ႈမူတ်းၸၢင်ႈသဵင်ႈၵႂႃႇယူႇၼႆယဝ်ႉ။ ၶၢဝ်းယၢမ်းၵေႃႈ ပူၼ်ႉၵႂႃႇႁိုင်သေ လုင်းထဝ်ႈၼၼ်ႉၵေႃႈ ၶိုၼ်းမႃးၽၢၼ်ထႅင်ႈပွၵ်ႈၼိုင်ႈ ၶိုၼ်းမႃးတူၵ်းၵိၼ်းၶၼ်ၸႂ်ထႅင်ႈပွၵ်ႈၼိုင်ႈၼႆယူႇ။ ၵမ်းၼၼ်ႉ ပူႇထဝ်ႈၼၼ်ႉၵေႃႈ ၸင်ႇၵဵပ်းဢဝ်ငိုၼ်းဢၼ်မၼ်းၵိုတ်းလိူဝ်ယူႇ ၵမ်းလိုၼ်းသုတ်းၼၼ်ႉ မၼ်းၸင်ႇလႆႈၵႂႃႇသိုဝ်ႉမႄႈႁၢၼ်ထႅင်ႈတူဝ်ၼိုင်ႈ။ မၼ်းၵေႃႈ မုင်ႈမွင်းဝႃႈ ဝူၼ်ႉဝႃႈ မႄႈႁၢၼ်ၼၼ်ႉ တေၶႆႇဢွၵ်ႇမႃးပၼ်ၶႆႇၶမ်းမၼ်းထႅင်ႈပွၵ်ႈၼိုင်ႈၼႆယူႇ။ ၵူၺ်းၵႃႈ လွင်ႈဝူၼ်ႉမၼ်း ဢမ်ႇပဵၼ်မိူၼ်ၼင်ႇၸႂ်လႄႈ မႄႈႁၢၼ်ၼၼ်ႉ ၵူၺ်းလႆႈၶႆႇဢွၵ်ႇမႃးပဵၼ်ၶႆႇထမ်ႇမတႃႇ ၶႆႇၽိူၵ်ႇၽိူၵ်ႇ မိူၼ်ၸိူင်ႉၼင်ႇမိူဝ်ႈၵွၼ်ႇပူၼ်ႉၼၼ်ႉၵူၺ်းၼႆယူႇ။ ယွၼ်ႉၵွပ်ႈပိူဝ်ႈဝႃႈ မီးယဝ်ႉ ဢမ်ႇပဵင်းပေႃးႁၢၼ်ႉၸႂ် ဢမ်ႇမေႃပဵင်းပေႃးႁၢၼ်ႉၸႂ် ၼႂ်းလွင်ႈဢၼ်မီးယူႇၼၼ်ႉလႄႈ ၵမ်းလိုၼ်းသုတ်း ၸင်ႇလႆႈတူၵ်းသုမ်းၵူႈလွင်ႈၵႂႃႇ ယွၼ်ႉလူၺ်ႈလွင်ႈလေႃးၽ တူဝ်ၸဝ်ႈၵဝ်ႇၼၼ်ႉၼႆယူႇ။ သင်ၸိူဝ်ႉဝႃႈ မၼ်းမေႃပဵင်းပေႃးၸႂ် မၼ်းမေႃႁၢၼ်ႉၸႂ် ၼႂ်းလွင်ႈဢၼ်မၼ်းမီးယူႇၼၼ်ႉ ပေႃးၼႆၸိုင် ထိုင်ယၢမ်းတေႃႈလဵဝ်ၼႆႉ မၼ်းၵေႃႈ တေဢမ်ႇလႆႈတုၵ်ႉလႆႈယၢပ်ႇ ဢမ်ႇလႆႈၶၢမ်ႇ ဢမ်ႇလႆႈႁိူဝ်ႉ ဢမ်ႇလႆႈဢူၼ်ႈ ဢမ်ႇလႆႈၼူၼ်း ဢမ်ႇလႆႈတိူဝ်ႉၸႂ် ဢမ်ႇလႆႈၶၼ်ၸႂ်ယူႇ မိူၼ်ၸိူင်ႉၼင်ႇတေႃႈလဵဝ်ၼႆႉၼႆယူႇ။ ပုမ်ႇၵေႃႈ လႆႈသုတ်းၵႂႃႇတီႈၼႆႈသေ ၸွႆႈလၢႆႉ ၸွႆႈသျႄး လႄႈ သပ်ႉသၶရၢႆႉ လႄႈ ၾေႃးလူဝ်းဝႆႉပၼ်သေၵမ်းၶႃႈ။